ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးဢၢၼ်ႇၶေႃႈၵႂၢမ်း 28 ၶေႃႈၵႂၢမ်းၶိုၵ်ႉၶႅမ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇထွမ်ႇၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး ယဝ်ႉၵေႃႈ တဵၵ်းၶွမ်ႇမႅၼ်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႄႉၼမ်းတူဝ်ဢိတ်းၼိုင်ႈၶႃႈ။ ၶႃႈၸိုဝ်ႈႁွင်ႉဝႃႈ ၸွမ်ၶမ်းၶႃႈ ယဝ်ႉၵေႃႈ ပဵၼ်ၵူၼ်းၸႃႇတိမိူင်းၵိုင်ၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၸိုဝ်ႈႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇၼႆၶႃႈၼေႃႈ။ ပဵၼ်မႄႈၵႃႉၶၢႆၶွင်ၼိူဝ်ဢွၼ်ႇလၢႆးၶႃႈ ၶၢႆၶူဝ်းတႆး ၶၢႆၶေႃႇလႃႇၵျႅၼ်ႇ ၶၢႆၼမ်ႉမၼ်းငႃးလမ်ၼႆၶႃႈၼေႃႈ။ တွၼ်ႈတႃႇပၢႆးယူႇလီႁဝ်းၼႆၶႃႈၼေႃႈ။ ၵူႈၵေႃႉၵေႃႈ ယႃႇလိုမ်းလုမ်းလႃးပၢႆးယူႇလီၵၼ်ၶႃႈၼႃႈ။ သင်ၸိူင်ႉဝႃႈ လႆႈၸႂ်လုမ်းလႃးပၢႆးယူႇလီၼႆၵေႃႈ ယႃႇလိုမ်းတူင်ႉတၵ်ႉထၢမ်မႃးလႆႈၶႃႈ။ ၼမ်ႉမၼ်းငႃးၵေႃႈမီး ၶေႃႇလႃႇၵျႅၼ်ႇၵေႃႈမီးၼႆၶႃႈၼေႃႈ။ တွၼ်ႈတႃႇတူဝ်ႁဝ်းၵေႃႈလုမ်းလႃးလႆႈ တွၼ်ႈတႃႇပေႃႈမႄႈၵူၼ်းထဝ်ႈၵေႃႈလုမ်းလႃးလႆႈၼႆၶႃႈၼေႃႈ။ တွၼ်ႈတႃႇတီႈၵူၼ်းၵေႃႉဢၼ်ႁဝ်းႁၵ်ႉၼႆၶႃႈၼေႃႈ။ ၵူၺ်းၵႃႈ ယႃႇလိုမ်းႁၵ်ႉတူဝ်ၵဝ်ႇၼမ်ၼမ်ၶႃႈၼႃႈ။ တွၼ်ႈတႃႇႁဝ်းတေလႆႈလူလႄး ၶွပ်ႈၶူဝ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၵႂႃႇထွမ်ႇၸွမ်းၵၼ်ၶႃႈ။ ဢေႃႈၶႃႈ တေလၢတ်ႈဢိတ်းၼိုင်ႈၶႃႈ။ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတူင်ႉတၵ်ႉမႃးၼႂ်းၶေႃႈၵႂၢမ်းၶႃႈၼႃႈ။ ပေႃးၸိူင်ႉၼၼ်ၵေႃႈ ၵႂႃႇၸွမ်းၵၼ်လႄႈၶႃႈ။ 28 ၶေႃႈၵႂၢမ်းၶိုၵ်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ။ ၶွပ်ႈၸႂ် ၶဝ်ႈၵူႈမဵတ်ႉ ၼမ်ႉၵူႈယွတ်ႇ လႄႈ တၢင်းၵိၼ်ဝၢၼ်ၵူႈမဵဝ်း လူၺ်ႈမၢၵ်ႇႁူဝ်ၸႂ်။ သွင် ယႃႇသူတ်ႇမုၼ်းဝႆႈၽြႃး တႃႇတိူင်ႇယွၼ်းဢီႈသင် ၼွၵ်ႈသေ ၺၢၼ်ႇပၺ်ႇၺႃႇ လႄႈ တၢင်းႁတ်းႁၢၼ်။ သၢမ် ဢူၺ်းၵေႃႉမႂ်ႇၼႆႉ ပဵၼ်ၶူဝ်းတွၼ်ႈ တွၼ်ႈတႃႇတူဝ်ၵဝ်ႇ၊ ဢူၺ်းၵေႃႉၵဝ်ႇၼႆႉ ပဵၼ်ၵႅဝ်ႈသႅင်ငိုၼ်းၶမ်း ဢၼ်ယိုင်ႈယႂ်ႇ ယိုင်ႈၶႅၼ်းမီးၵႃႈၶၼ်။ သီႇ ဢၢၼ်ႇပပ်ႉထမ်ႇမ ၼိုင်ႈပီ ၼိုင်ႈပပ်ႉ ၼႆၶႃႈဝႃႈၼေႃႈ။ ႁႃႈ ႁဵတ်းတေႃႇပိူၼ်ႈႁႂ်ႈမိူၼ်ၼင်ႇ ၶႂ်ႈႁႂ်ႈပဵၼ် ႁဵတ်းတေႃႇတူဝ်ႁဝ်း။ ႁူၵ်း လၢတ်ႈၶေႃႈၵႂၢမ်းဝႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ်ၶႃႈ။ ၸဵတ်း မေႃထိင်းၵႂၢမ်းလပ်ႉႁႂ်ႈလၢႆႈ။ ပႅတ်ႇ ၶႆႈၸႂ်လွင်ႈဝၢင်းၶႂၢင်ႉပၼ်ၼႆႉ ႁႂ်ႈၼမ်ၼမ်။ ၵဝ်ႈ ထွမ်ႇႁႂ်ႈၼမ်ၼမ် တေလႆႈၵေႃႉဢုပ်ႇလီ။ 10 ယွမ်းႁပ်ႉလွင်ႈပိူင်ၽိတ်းၶွင်ၸဝ်ႈၵဝ်ႇ သင်ဝႃႈမီးၵူၼ်းဝႃႈလႄႈ မၼ်းပဵၼ်လွင်ႈတႄႉ။ 11 သင်ဝႃႈလူမ်ႉ ယႃႇပေၵူဝ် လွင်ႈတႃႇတေလုၵ်ႉၶိုၼ်း။ 12 သင်ဝႃႈလႆႈထူပ်းၵၼ်ယဝ်ႉ ႁႂ်ႈဝူၼ်ႉတႃႇတေဝႃႈ ဢမ်ႇပဵၼ်လႆႈတႃႇတေလူႉပၢင်း။ 12 သင်ဝႃႈလႆႈထူပ်းၵၢၼ်ယၢပ်ႇ ႁႂ်ႈဝူၼ်ႉတႃႇတေဝႃႈ ဢမ်ႇပဵၼ်လႆႈတႃႇတေလူႉပၢင်း။ 13 ယႃႇၵုမ်ႇဢိင်မႃႇၼႃႉ တႃႇတေယွၼ်းၼွမ်း။ 14 ယႃႇပေဢၢႆ တႃႇတေလၢတ်ႈၵႂၢမ်းဢမ်ႇႁူႉ။ 15 သဵၼ်ႈတၢင်းႁဵင်လၵ်း မၼ်းဢမ်ႇမီးတႃႇတေပဵၼ်တၢင်းပဵင်း တေႃႇပေႃးသုတ်းသၢႆ။ 16 ယွၼ်ႉဝႃႈ ဢမ်ႇမီးၽႂ်လႂ်ၵိူတ်ႇမႃးယဝ်ႉ လႅၼ်ႈလႆႈၵမ်းလဵဝ်။ ယွၼ်ႉၼၼ် တေႁဵတ်းဢီႈသင်ၵေႃႈ ႁဵတ်းလွႆးလွႆး ႁူႉၶႆႈလၢႆႈ ၶႆႈလွႆးလွႆး ႁူႉၶိုတ်း။ 17 လွင်ႈပႅင်းၸၢႆႇၼႆႉ ပဵၼ်တွၼ်ႈတႃႇပဵၼ်ၵူၼ်းမီး လႄႈ ပဵၼ်သဵၼ်ႈတၢင်းလွင်ႈဢမ်ႇမဝ်မၢင်။ 18 ၵူၼ်းဢမ်ႇႁၵ်ႉငိုၼ်း ပဵၼ်ၵူၼ်းဢမ်ႇႁၵ်ႉတူဝ်ၵဝ်ႇ ဢမ်ႇႁၵ်ႉဢၼႃႇၵၢတ်ႈ ဢၼႃႇၵၢတ်ႈ။ 19 ယၢမ်းမိူဝ်ႈၽိတ်းၵၼ် ၵေႃႉဢၼ်ယဵၼ်လၢႆႈဢွၼ်တၢင်း ပဵၼ်ၵေႃႉဢၼ်လႆႈၽိုၵ်းသွၼ်မႃးလီ။ 21 ယႃႇၸွမ်းၸႂ်ၸဝ်ႈၵဝ်ႇ ယွၼ်ႉဝႃႈလွင်ႈသုၵ်ႉယုင်ႈၵမ်ႈၼမ် ၼႆႉလုၵ်ႉမႃးတီႈဢၼ်ၸွမ်းၸႂ်ၸဝ်ႈၵဝ်ႇၼၼ်ႉယဝ်ႉ။ 22 ၶဵဝ်ႈဝၢင်းယွၼ်ႉမၼ်းၶႅင် လိၼ်ႉတႄႉယင်းယူႇ ယွၼ်ႉဝႃႈမၼ်းဢူၼ်ႈ။ 23 သင်ဝႃႈၸူတ်းမၢၵ်ႇတွမ်ႇ ႁူၺ်ႈဢွၼ်တၢင်းသုတ်း ၽိတ်းၼႆၸိုင် မၢၵ်ႇတွမ်ႇၵူႈဢၼ်ဢၼ်ၵေႃႈ တေၽိတ်းမူတ်း။ မိူၼ်ၸိူင်ႉႁဝ်းမၢတ်ႇမၢၵ်ႇတုမ်ႇဢၢၼ်ႇၽိတ်းၵေႃႈ တေၽိတ်းမူတ်းၼၼ်ႉၼႃႇၼေႃႈ။ 23 ၵၢၼ်ၵူႈမဵဝ်းမဵဝ်းၼႆႉ တေလႆႈတမ်းဝၢင်း မိူဝ်ႈယဝ်ႉမၼ်း။ 24 ႁႂ်ႈႁဵတ်းၼင်ႇၼမ်ႉၶိုင်ႈၵႅဝ်ႈတေႃႇၸူဝ်ႈ တွၼ်ႈတႃႇထႅမ်တၢင်းႁူႉတေႃႇၸူဝ်ႈ။ 25 လိူၼ်လႄႈလၢဝ် ဢၼ်မီးတီႈသုင်ၼၼ်ႉ ပေႃးၶႂ်ႈလႆႈ တေလႆႈၶိုၼ်ႈၶူဝ်လၢႆသုင်။ 26 ၵူၼ်းႁဝ်းၼႆႉ မီးၵၢၼ်ၼမ်ၼႃႇ ၸိူင်ႉႁိုဝ်ၵေႃႈယဝ်ႉ ႁႂ်ႈႁဵတ်းၵၢၼ်ဢၼ်လမ်ႇလွင်ႈၼၼ်ႉ ဢွၼ်တၢင်း။ 27 ပပ်ႉလိၵ်ႈပဵၼ်တီႈႁူမ်ႈတုမ်တၢင်းႁူႉ ဢၼ်မီးၼႂ်းၵမ်ႇၽႃႇ ၵွပ်ႈၼၼ် ႁႂ်ႈဢၢၼ်ႇလိၵ်ႈ ၼိုင်ႈလိူၼ်ၼိုင်ႈပပ်ႉ။ 28 လွင်ႈမီးပၵ်းပိူင်ၼႆႉ လမ်ႇလွင်ႈသုတ်း တွၼ်ႈတႃႇပူၵ်းပွင် သၢင်ႈၽဝၸၢတ်ႈပၢၼ် ၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶေႃႈၵႂၢမ်းသွၼ်ၶိုၵ်ႉၶႅမ်ႉ 28 ၶေႃႈ ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢူၺ်းၵေႃႉၶဝ် ထွမ်ႇမႃးလႆႈ 28 ၶေႃႈယဝ်ႉ လႆႈတၢင်းႁူႉတၢင်းႁၼ် ဢၼ်လႂ်ၽွင်ႈ ၶေႃႈလႂ်ၽွင်ႈ ၼႂ်းၵဵဝ်ႇၵပ်းလွင်ႈ 28 ၶေႃႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၶွမ်းမႅၼ်ႉဝႆႉပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ဢၼ်ၼႆႉတႄႉ ၶိုၵ်ႉၶႅမ်ႉတႄႉလႄႈ ဝၼ်းလင်ယိင်းတေဢၢၼ်ႇယဝ်ႉဢၢၼ်ႇထႅင်ႈ ဢၢၼ်ႇယဝ်ႉဢၢၼ်ႇထႅင်ႈ ၼင်ႇႁိုဝ်တေလႆႈၶဝ်ႈၼႂ်းသမွင်။ ဢူဝ်းၶူဝ်း ၶႅမ်ႉတႄႉတႄႉၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ ၵမ်းလိုၼ်းသုတ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ တႆးပဵၼ်ၶိူဝ်းယႂ်ႇလႄႈ ယၢမ်းမီးၶုၼ်ႁေႃၶမ်းမႃးၸဵမ်မိူဝ်ႈ ယၢမ်းမီးၶုၼ်ႁေႃၶမ်းမႃးၸဵမ်မိူဝ်ႈၵွၼ်ႇ မိူဝ်ႈလဵဝ် ၸဝ်ႈၶိူဝ်းတႆး ဢၼ်ယင်းတိုၵ်ႉမီးၶုၼ်ႁေႃၶမ်း မီးၸိုင်ႈမိူင်းထႆးတီႈလဵဝ်ၵူၺ်းယဝ်ႉ။ ဝၢၼ်ႈမႂ်ႇမွၵ်ႇၸၢမ် ၸႄႈဝဵင်းမႄႈဢၢႆႇ ၵေႃႇၸႃႉဢွၼ်တၢင်းၵၼ်မႃး တီႈၽႅဝ်တႃႇတေႁဵတ်းဝၢၼ်ႈ မိူဝ်ႈလိူၼ် 3 မႂ်ႇ 13 ၶမ်ႈ ပီၵေႃးၸႃႇ 1963 ၺႃးမႅၼ်ႈ မိူဝ်ႈလိူၼ်ဝၢတ်ႇ လိူၼ် 3 မူၼ်း ပီ 1972 တေပူၵ်းၵျွင်းလိူၼ်ၵေႃႇ လိူၼ်ၵေႃႇဝၢတ်ႇ လိူၼ်ၵေႃႇဝၢတ်ႇ ဢေႃႈ တေပူၵ်းၵျွင်းလိူၼ်ၵေႃႇဝၢတ်ႇ လိူၼ် 10 မူၼ်း ပဵၼ်ပီ 1973 ၽိၵ်ႉသိၵ်ႈၼႃႈလိၼ်လိူၼ်ၵေႃႇဝၢတ်ႇထႅင်ႈၼင်ႇၵဝ်ႇ။ မိူဝ်ႈၵေႃႇၸႃႉတၢင်ႇၸိုဝ်ႈဝၢၼ်ႈဝႃႈ ဝၢၼ်ႈဝဵင်းမွၵ်ႇၸမ်ပၢဝ်း ဝဵင်းမွၵ်ႇၸမ်ၶမ်း ၼႆယဝ်ႉ။ တီႈဝၢၼ်ႈမႂ်ႇမွၵ်ႇၸမ်ၼႆႉ ၶုၼ်ႁေႃၶမ်း ၼၢင်းႁေႃၶမ်း လႄႈ လုၵ်ႈလၢင်း မႃးလႄႇၸႂ်းသၢမ်ပွၵ်ႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 1 1973၊ ဝၼ်းထီႉ 22 လိူၼ်ထူၼ်ႈ 2 1973 လႄႈ ဝၼ်းထီႉ 30 လိူၼ်ထူၼ်ႈ 1 1976 မၼ်းၸဝ်ႈမႃး မိူဝ်ႈၽွင်းပွႆးၸဝ်ႈၶူးမေႃတႆး ၸဝ်ႈၸၢင်ႉယွင်ႈႁူၺ်ႇ ၵေႃႈတိုၵ်ႉမီးတီႈၼၼ်ႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ႁၵ်ႉတႆးလႄႈ မႃးယဵမ်ႈပဵၼ်သၢမ်ပွၵ်ႈၵမ်းလဵဝ် တီႈဝဵင်းမႄႈႁွင်ႈသွၼ် လႄႈ ဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်။ မၼ်းၸဝ်ႈၵေႃႈ မိူဝ်းယဵမ်ႈပီႈၼွင်ႉတႆး လၢႆပွၵ်ႈလၢႆၵမ်း ဝႃႈၼင်ႇၵဝ်ႇ ႁဝ်းၶႃႈပီႈၼွင်ႉတႆး ဢဝ်ၵုင်ႇဢဝ်မုၼ် ၸဝ်ႈယႂ်ႇၼမ်တႄႉယဝ်ႉၶႃႈ။ ပေႃးႁဝ်းႁဵတ်းၸွမ်းၶေႃႈသွၼ်မၼ်းၸဝ်ႈၸိုင် ၼင်ႇဢၼ်မီးၼႂ်းပပ်ႉၼႆႉၼႆၸိုင် ၸိူဝ်ႉၶိူဝ်းတႆးႁဝ်း တိုၼ်းၶိုၼ်ႈယႂ်ႇႁိူဝ်ႈႁိူင်း ၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ၽူႈမီးပုၼ်ႈဢတုၼ်ယတဵတ်ႈ ပႃးထီႉၵဝ်ႈ ၸဝ်ႈၶုၼ်ႁေႃၶမ်းမိူင်းထႆး ၼႆၶႃႈၼေႃႈ။ ဢေႃႈၶႃႈ ၼမ်ႉတွၼ်းၽွၼ်းလီ ၶေႃႈၵႂၢမ်းၶိုၵ်ႉၶႅမ်ႉၶွင်ၸဝ်ႈၶုၼ်ႁေႃၶမ်းၼၼ်ႉၼႆႉတႄႉ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈယိင်းၵေႃႈ မႃးဢၢၼ်ႇလိၵ်ႈႁႂ်ႈၼွၼ်းလပ်းလီ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သုတ်းၵႂႃႇယဝ်ႉ ၼႆၶႃႈၼေႃႈ။ ပေႃးဝႃႈယိင်းလႆႈမႃးပပ်ႉဢၼ်လႂ်လီလီ ဢၼ်လႂ်ၶႅမ်ႉၶႅမ်ႉၼႆၵေႃႈ ယိင်းၵေႃႈတေမႃးႁဵတ်းၶလိပ်ႉသေယဝ်ႉ မႃးဢၢၼ်ႇၼႄပီႈၼွင်ႉႁဝ်းၶဝ်ထႅင်ႈ ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ တေႃႇၵႂႃႇၼႆႉၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇသေ ဢမ်ႇၵႃး ႁဵတ်းသင်ႁႂ်ႈတေႃႇ ၵေႃႇသင်ႁႂ်ႈမၢၼ်ႇ ၼႆၶႃႈၼေႃႈ။ မီးၵုၼ်ႇၵႃႉတၢင်းၶၢႆ ဢၼ်လႂ်ၵေႃႈ ႁႂ်ႈၵႃႉဢွင်ႇၶၢႆမၢၼ် ႁႂ်ႈသိုဝ်ႉငၢႆႈၶၢႆၶၢတ်ႇ ႁႂ်ႈၶၢႆၵႃႉၶၢႆလီၼႆၶႃႈၼေႃႈ။ ဢေႃႈၶႃႈ ယွၼ်းသူးႁႂ်ႈၵူႈၵေႃႉ ၼွၼ်းလပ်းၽၼ်လီ ၼွၼ်းလပ်းႁႂ်ႈလႆႈငိုၼ်းမိုၼ်ႇ တိုၼ်ႇမႃးႁႂ်ႈလႆႈငိုၼ်းလၢၼ်ႉငိုၼ်းသႅၼ်ၼႆၶႃႈၼေႃႈ။ ႁႂ်ႈပဵၼ်သထေးလဝ်းပၢၼ်ႇၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။